မႂ်ႇသုင်ၶႃႈ မိူဝ်ႈၼႆႉၵေႃႈ ၼွင်ႉဢွမ်တေဢွၼ် ဢူၺ်းၵေႃႉၶဝ် မႃးတူၺ်းပီႈၼွင်ႉလွႆ ၽတ်ႉထူႇလိၼ်ၼႆၶႃႈၼႃႈ။ ပီႈၼွင်ႉလွႆ ၽတ်ႉထူႇလိၼ်မႃးၼႆႉ လၢတ်ႈႁႅင်းႁႅင်းလႄႈ ဝႃႈႁႅင်းႁႅင်း ဝႃႈၼၼ်လႄႈ။ တၢင်းၼွင်ႉဢွမ်ၶဝ် ပိူၼ်ႈတေသႂ်ႇသဝ်းႁေ ပေႃးဝႃႈမၼ်းႁႅင်ႈယဝ်ႉ မၼ်းတၢၼ်ႇၽတ်ႉလႆႈယဝ်ႉၼႆၵေႃႈ ပိူၼ်ႈၵေႃႈဢဝ်မႆႉမႃးဝၢင်းႁေ ယဝ်ႉၵေႃႈၽတ်ႉ ၶျႃႉ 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 ၼႆၶႃႈၼႃႈ။ ၵေႃႈတေႁဵတ်းၸိူင်ႉၼႆၶႃႈၼႃႈ။ ၼႆၶႃႈ ထူႇလိၼ်ပီႈၼွင်ႉလွႆၵေႃႈ ၵွၼ်ႈပေႇၸႂ်ၶႃႈၼႃႈ။ ၸိူင်ႉၼႆၶႃႈၼႃႈ ၵေႃႈမႃးမုင်ႈမေႃးၵႂႃႇသေ ဢွၼ်ၵၼ်ၽတ်ႉႁဵတ်းၼႆၶႃႈ။ ဢမ်ႇဝႃႈပီႈၼွင်ႉလွႆ ပီႈၼွင်ႉတႆးၵေႃႈ တေႁဵတ်းမိူၼ်ၵၼ်ၵူၺ်းၶႃႈၼႃႈ။ ပီႈၼွင်ႉတႆးၵေႃႈသႂ်ႇသဝ်းႁေ မႃးၽတ်ႉႁဵတ်းၼႆၵူၺ်းၼင်ႇၵဝ်ႇၶႃႈ။ ဝၼ်းၼၼ်ႉ မိူဝ်ႈၼွင်ႉဢွမ်ၶဝ်ၵေႃႈလဵၵ်ႉၼၼ်ႉ ၼွင်ႉဢွမ်ၶဝ်ယၢမ်ႈႁဵတ်းယူႇၶႃႈၼႃႈ။ တႄႇဝႃႈ မိူဝ်ႈလဵဝ်တႄႉ ဢမ်ႇလႆႈႁဵတ်းယဝ်ႉၶႃႈ။ မီးၽႂ်ႁၼ်ယဝ်ႉ ၸွင်ႇၵႆႉၶႃႈ ၸွင်ႇၵႆႉႁဵတ်း။ တၢင်းၼွင်ႉဢွမ်ၶဝ်တႄႉ ပိူၼ်ႈတေႁဵတ်းၼႆၶႃႈၼႃႈ ၵေႃႈလီၵႆႉယူႇၶႃႈၼႃႈ ၵေႃႈလီၵျေႃႇယူႇ မဵဝ်းၼိုင်ႈၼင်ႇၵွၼ်ႇဢေႃႈ။ ယိၼ်းၸူမ်းတီႈဢူၺ်းၵေႃႉၶဝ် တူၺ်းပၼ်ဝီႇတီႇဢူဝ်ႇၼႆႉ ႁႂ်ႈသုတ်းၶႃႈၼႃႈ။ ၶလိပ်ႉၼႃႈ ၼွင်ႉဢွမ်တေမႃးတၢင်ႇပၼ်ထႅင်ႈၶႃႈၼႃႈ။ လၢႆးပီႈၼွင်ႉလွႆ ႁွၼ်ႉထူႇလိၼ်မိူင်းႁဝ်းၼႆႉၼႆႉ ၶႅင်ႁွၼ်ႉထူႇလိၼ်ၶႃႈၼႆႉ ထူႇလိၼ်ပီႈၼွင်ႉလွႆ။ ၼႆႉၵွင်ထူႇလိၼ်။ ပိူၼ်ႈႁၼ်ၵူႈမိူင်းဢဝ်မႃးလႆႈၼႃႇ။ လၢႆးႁႂ်ႈပီႈၼွင်ႉလွႆ တၢင်းပုၼ်ႉ ႁွၼ်ႉထူႇလိၼ် ၸိူဝ်းတူၺ်းၼႆႉ။ ပီႈၼွင်ႉလွႆ ႁွၼ်ႉထူႇလိၼ်ၶႃႈဝႃႈၼႆ။ လၼ်ႇၵၼ်ဝႆႉၵႃႈၶႃႈ ၼႂ်းလၢႆးႁွၼ်ႉၼႆႉၼႃႇ။ ပီႈၼွင်ႉၶဝ် ဢမ်ႇယၢမ်ႈႁၼ်ၶႃႈယူႇ တၢင်ႇတီႈတၢင်ႇတၢင်း တၢင်ႇဝၢၼ်ႈတၢင်ႇမိူင်း။ ဢူဝ်ႈ ၵွင်ထူႇလိၼ် ၵွင်ယႂ်ႇၼႃႇၶႃႈၼႆႉ။